ႁွင်ႉဝႃႈ ၵဵင်းႁၢႆးၼႆၶႃႈၼေႃႈ။ တေဢွၼ်ပီႈၼွင်ႉႁဝ်း ၵႂႃႇလႄႇဝတ်ႉလွင်ႉၶုၼ်ႇယဝ်ႉၵေႃႈ ယၢမ်းၼႆႉ ဢွၼ်ပီႈၼွင်ႉႁဝ်းၶဝ် မႃးႁွတ်ႈတီႈဝတ်ႉလွင်ႉၶုၼ်ႇယဝ်ႉၶႃႈၼေႃႈ။ ဢၼ်ႁၼ်ယူႇယၢမ်းၼႆႉၶႃႈၼႃႇ။ ၵမ်းတေဢွၼ်ၶဝ်ႈၵႂႃႇတၢင်းၼႂ်းၼႆၶႃႈၼေႃႈ။ ႁဝ်းၶႃႈတေဢွၼ်ၶဝ်ႈၵႂႃႇတၢင်းၼႂ်း ၵႂႃႇလႄႇတူၺ်းဝႃႈပဵၼ်ၸိူင်ႉႁိုဝ် ႁၢင်ႈၶႅမ်ႉလႅပ်ႈထၢၼ်ႇႁိုဝ်ၼႆ ဢဝ်ႁႂ်ႈပီႈၼွင်ႉတႆးႁဝ်းလႆႈမႃးလႄႇႁၼ်။ ၽၢႆႇတၢင်းလင်ႁဝ်းၶႃႈၼႆႉ တေပဵၼ်တီႈဝႆႉၵႃး ယဝ်ႉၵေႃႈတီႈၵိၼ်ၶဝ်ႈ။ တၢင်းၼႆႉတေပဵၼ်တီႈၵျွင်း ၶဝ်ႈၵႂႃႇတၢင်းၼႂ်း ၵျွင်းဢမ်ႇမီးမုၼ်ၸဝ်ႈၶႃႈ။ ဢၼ်ၼႆႉပဵၼ်ၵျွင်းတီႈလႄႇႁဵတ်း လူႇတၢၼ်းပၼ်မုၼ်ႁေႃၶမ်း ၶုၼ်ႁေႃၶမ်းၼမ်ႇပၢတ်ႈၵဝ်ႇ ဢၼ်ဝႃႈၼၼ်ႉၶႃႈၼေႃႈ။ ၽူႈႁဵတ်းၸိုဝ်ႈဝႃႈ ဢႃႇၸၢၼ်ႇၶလိူမ်ၶျႆးၼႆၶႃႈ။ တၢင်းၼႆႉတေပဵၼ်ဢွင်ႈၶၢႆၶူဝ်း ၶွင်တွၼ်ႈ ၶွင်ၽၢၵ်ႇႁႂ်ႈၼႆၶႃႈ။ ပဵၼ်ၵေႃႉၼႆႉၶႃႈ ဢႃႇၸၢၼ်ႇၶလိူမ်ၶျႆး ၽူႈႁဵတ်းဝတ်ႉလွင်ႉၶုၼ်ႇ ၼႆႉၵေႃႉၼႆႉၶႃႈၼႃႇ။ တုင်းပီႈၼွင်ႉၽူႈပၼ်ႁႅင်း ၼႂ်းၶွင်ႇ In Love Tai Channel ၼႆၶႃႈၼေႃႈ။ မိူဝ်ႈၼႆႉၵေႃႈပဵၼ်ထႅင်ႈဝၼ်းၼိုင်ႈ ပဵၼ်ဝၼ်းလီဝၼ်းမျၢတ်ႈ ႁဝ်းၶႃႈယူႇတီႈၵဵင်းႁၢႆး မႃးလႄႇၵဵင်းႁၢႆး မႃးလႄႇႁႃဢူႈမႄႈ ယွၼ်းဢဝ်ပိုၼ်းတၢင်းႁူႉ ဝတ်ႉလွင်ႉၶုၼ်ႇ ဢမ်ႇၼၼ်ႁွင်ႉဝႃႈ ၵျွင်းလွင်ႉၶုၼ်ႇၼႆၶႃႈၼေႃႈ။ ၽူႈႁဵတ်းၵျွင်း လႄႈ ၽူႈသွႆးႁၢင်ႈ ပဵၼ်ၵေႃႉလဵဝ်ၵၼ် ၸိုဝ်ႈဝႃႈ ဢႃႇၸၢၼ်ႇၶလိူမ်ၶျႆး ၶူဝ်သိတ်ႉၽိၽတ်ႉ ပဵၼ်ၵူၼ်းၸႃႇတိၼႂ်းမိူင်းၵဵင်းႁၢႆး ပဵၼ်ၵူၼ်းႁၵ်ႉ ၼႃႈၵၢၼ်သွႆးထၢတ်ႈၽုင်ႇ ယဝ်ႉၵေႃႈ ၵေႃႇတင်ႈႁဵတ်းဝတ်ႉ မိူဝ်ႈပီပုတ်ႉထသႃႇသၼႃႇ 2540 မီးၼိူဝ်ႉတီႈတၢင်းၵႂၢင်ႈ 3 ဢေႇၵႃႉ ယဝ်ႉၵေႃႈ လႆႈသိုဝ်ႉထႅင်ႈ မီးၵူၼ်းလူႇပၼ်ထႅင်ႈ တင်းသဵင်ႈ ယၢမ်းၼႆႉမီးယူႇ 9 ဢေႇၵႃႉ။ ဢႃႇၸၢၼ်ႇမီးတၢင်းၶႂ်ႈႁဵတ်းသၢမ်မဵဝ်းၼႆၶႃႈၼႃႇ။ ၵၢင်ၸႂ်ဢႃႇၸၢၼ်ႇၶလိူမ်ၶျႆး ဢၼ်ၶႂ်ႈႁဵတ်းၵျွင်းၼႆႉ ၼိုင်ႈ ႁဵတ်းတႃႇၸၢတ်ႈဝၢၼ်ႈမိူင်း ယဝ်ႉၵေႃႈ မီးၸႂ်ႁၵ်ႉၵၢၼ်သွႆးၽုင်ႇ ဝႆႉတႄႇမိူဝ်ႈဢေႇဢွၼ်ႇ ဢမ်ႇမီးသင်မႃးလႅၵ်ႈလၢႆႈမၼ်းၸဝ်ႈလႆႈ ဢၼ်ၼႆႉၶႃႈၼေႃႈ။ တႄႇမိူဝ်ႈဢွၼ်ႇ ယႂ်ႇမႃးၵေႃႈႁဵတ်း မိူၼ်ၸိူင်ႉႁဝ်းႁၼ်ဝတ်ႉလွင်ႉၶုၼ်ႇ ဢၼ်ႁၢင်ႈလီႁၢင်ႈငၢမ်း။ ၼမ်ႇပၢတ်ႈသွင်မႃး ၵၢင်ၸႂ်ဢၼ်ဢႃႇၸၢၼ်ႇၶလိူမ်ၶျႆးၶႂ်ႈႁဵတ်း ႁဵတ်းတႃႇသႃႇသၼႃႇ ႁဵတ်းတႃႇတြႃး ယဝ်ႉၵေႃႈ တြႃးၼႆႉ ႁဵတ်းႁႂ်ႈဢႃႇၸၢၼ်ႇၶလိူမ်ၶျႆးလႅၵ်ႈလၢႆႈ ၽွင်းမိူဝ်ႈဢွၼ်တၢင်း ပဵၼ်ၵူၼ်းၸႂ်မႆႈ ပဵၼ်ၵူၼ်းၸႂ်ပွတ်း ယၢမ်းၼႆႉပဵၼ်ၵူၼ်းၸႂ်ၵတ်း ၸႂ်ယဵၼ် ၸႂ်ၼိမ် ၶိုၼ်ႈမႃးၵွပ်ႈလႆႈႁဵတ်းတၢင်းလီၵုသူဝ်ႇ ယဝ်ႉၵေႃႈဢဝ်တြႃးၶဝ်ႈမႃး ပႆၸွမ်းလွင်ႈၼႃႈၵၢၼ် ဝႃႈၼင်ႇၼႆယဝ်ႉဝႃႈ။ ၼမ်ႇပၢတ်ႈသၢမ်မႃး ႁဵတ်းလူႇတႃႇၶုၼ်ႁေႃၶမ်းမၢႆထူၼ်ႈၵဝ်ႈ ၽွင်းဢၼ်လႆႈၶဝ်ႈၵႂႃႇဝႆႈသႃႁပ်ႉ ဢဝ်ပုၼ်ႈၽွၼ်းၼႃႈၵၢၼ်ၶွင်ၸဝ်ႈၶုၼ်ႁေႃၶမ်းလၢႆပွၵ်ႈဝႃႈ ႁဵတ်းႁႂ်ႈဢႃႇၸၢၼ်ႇၶလိူမ်ၶျႆး ႁၵ်ႉမၼ်းၸဝ်ႈၶုၼ်ႁေႃၶမ်းၼမ်ႇပၢတ်ႈၵဝ်ႈ ယဝ်ႉၵေႃႈဝႆႉၸႂ်တေႁဵတ်းငၢၼ်းသိလပလူႇတၢၼ်း ဢမ်ႇၼၼ်ႁွင်ႉဝႃႈ ငၢၼ်းသွႆးထၢတ်ႈၽုင်ႇ ၼႆႉႁႂ်ႈပဵၼ်ၵၢပ်ႈပၢၼ်မၼ်းၸဝ်ႈၶုၼ်ႁေႃၶမ်းၼမ်ႇပၢတ်ႈၵဝ်ႈ။ ဢၼ်ၼႆႉသၢမ်မဵဝ်းဢၼ်ၶႂ်ႈႁဵတ်း တၢင်းယိူင်းဢၢၼ်းၶွင်ဢႃႇၸၢၼ်ႇၶလိူမ်ၶျႆး။ ၵမ်းၼႆႉမႃးသိုပ်ႇႁူႉဝႃႈ ဝတ်ႉလွင်ႉၶုၼ်ႇၼႆႉယူႇတီႈလႂ် ယူႇၼႂ်းဝဵင်းၸေႈတွၼ်း ပႃႇဢေႃႈ လွၼ်ၸႆး ဝဵင်းၵဵင်းႁၢႆး မိူင်းၵဵင်းႁၢႆးၼႆၶႃႈၼေႃႈ။ ပဵၼ်ဝၢၼ်ႈၵိူတ်ႇၶွင်ဢႃႇၸၢၼ်ႇၶလိူမ်ၶျႆး ယူႇတီႈၸမ်မိူင်းၵဵင်းႁၢႆး 13 လၵ်း ယူႇၸမ်ဝႆႉၼမ်ႉတူၵ်းတၢတ်ႈၶုၼ်ၵွၼ်းၼႆၶႃႈၼႃႇ ပဵၼ်ဢွင်ႈလႄႇၶႃႈ။ ပေႃးတေၶဝ်ႈၵႂႃႇတီႈၼမ်ႉတူၵ်းတၢတ်ႈၼႆႉ တေလႆႈၽၢၼ်ႇတီႈၵျွင်းၵႃႈၼႆႉၼႆၶႃႈၼေႃႈ။ တၢင်းၶိုၼ်ႈ ၵမ်းၼႆႉမႃးသိုပ်ႇႁူႉ တၢင်းဢၼ်တေၶိုၼ်ႈၵႂႃႇၼႂ်းတီႈၵျွင်းဝိႁၢၼ်သိမ်ႇသီၶၢဝ်ၼႆႉဝႃႈ ၶဝ်ႈၵႂႃႇတီႈသိမ်ႇ ပေႃးၶိုၼ်ႈယဝ်ႉ ယႃႇပေထွႆလင် ဢမ်ႇၼၼ်ႁွင်ႉဝႃႈ ယႃႇပေႁူၼ်လင်ပွၵ်ႈဝႃႈ။ ပေႃးႁူၼ်လင်ပွၵ်ႈ တၢင်းလင် မၼ်းတေလႆႈႁူၼ်လင်ၵႂႃႇတူၵ်းသႂ်ႇၼရၢႆး ဝႃႈၼႆၶႃႈၼေႃႈ။ ပေႃးပႆၶဝ်ႈယဝ်ႉ ယႃႇပေပႆႁူၼ်လင်ၶႃႈၼႃႇ ပီႈၼွင်ႉၶဝ် ပေႃးလႆႈမႃးလႄႇၼႆၵေႃႈ တွင်းဝႆႉၶႃႈၼႃႇ။ သွင်မႃး ပေႃးတူၺ်းၼႂ်းၼရၢႆးလီလီဝႃႈ ႁဝ်းတေႁၼ်တၢင်းမၢပ်ႇ တၢင်းဢၵုသူဝ်ႇဝႆႉၼမ်ၼမ်ဝႃႈ တေႁၼ်လဵပ်ႉသီၶွင်ႇသီလႅင် ဢၼ်တႃးဝႆႉယူႇတီႈၼႂ်းမိုဝ်း ဢၼ်ပူၼ်ႉဢွၵ်ႇမႃးတီႈၼႂ်းၼရၢႆး ပွင်ႇဝႃႈ ၵူၼ်းၽၢႆႇၼမ် ၵူၼ်းတၢင်းၼမ်ၼႂ်းၵမ်ႇၽႃႇယၢမ်းၼႆႉဝႃႈ ႁၵ်ႉတၢင်းႁၢင်ႈလီ တၢင်းၼွၵ်ႈတူဝ် ဢမ်ႇၸႂ်ႈတၢင်းၼႂ်းတူဝ်ၸဝ်ႈၵဝ်ႇ။ ဢၼ်ၼႆႉပဵၼ်တၢင်းဝူၼ်ႉၶႃႈၼႃႇ။ မိူဝ်ႈႁဝ်းတေပႆၶဝ်ႈမိူဝ်း မၼ်းတေႁၼ် မိူၼ်ၸိူင်ႉဝႃႈ ၶုမ်ၼရၢႆး တေမီးမိုဝ်းၵူၼ်းပူၼ်ႉဢွၵ်ႇမႃးတီႈၼႂ်းၶုမ်ၼရၢႆး။ ယဝ်ႉၵေႃႈ သီၶၢဝ် ႁဵတ်းသင်လႄႈ ၵျွင်းၼႆႉသမ်ႉပဵၼ်သီၶၢဝ် ဢမ်ႇပဵၼ်သီလိူင် ဢမ်ႇပဵၼ်သီတၢင်ႇမဵဝ်း သမ်ႉပဵၼ်သီၶၢဝ်ၼႆႉ ၵွပ်ႈသီၶၢဝ်မီးတီႈပွင်ႇဝႃႈ ၽြႃးဢၼ်မျၢတ်ႈ ၽြႃးဢၼ်ၸႅတ်ႈ ဢၼ်ၸိုၼ်ႈသႂ်ၼႆၶႃႈၼေႃႈ။ ပွင်ႇဝႃႈပဵၼ် ၵုင်ႇမုၼ်ၽြႃးတြႃး ဢၼ်ၼႆႉပဵၼ်ဢၼ်မျၢတ်ႈ ဢၼ်ၸိုၼ်ႈ ဢၼ်သႂ်။ ယဝ်ႉ ၶူဝ် ၵၢၼ်ပႆၶၢမ်ႈၶူဝ် ပွင်ႇဝႃႈႁိုဝ်ၼႆၶႃႈ ပွင်ႇဝႃႈ တၢင်းတုၵ်ႉၶ ၼႂ်းတူင်ႇဝူင်းၵူၼ်းၵေႃႈယဝ်ႉဝႃႈ မိူင်းၽီၵေႃႈလီဝႃႈ ဢၼ်ၶဝ်ႈၵႂႃႇၼႆႉၶႃႈၼႃႇ ပဵၼ်ၼမ်ႇပၢတ်ႈ 2 ၼႂ်းၶူဝ်ၼႆႉၶႃႈၼႃႇ ပဵၼ်တူင်ႇဝူင်းပုၼ်ႈတႃႇ တၢင်းတုၵ်ႉၶ ႁဝ်းႁဵတ်းႁိုဝ်တေလႆႈပူၼ်ႉၼႆ ၵူၼ်းႁဝ်းၵိူတ်ႇမႃး ၵိူတ်ႇယဝ်ႉႁႂ်ႈထဝ်ႈ ထဝ်ႈယဝ်ႉႁႂ်ႈၸဵပ်း ၸဵပ်းယဝ်ႉႁႂ်ႈတၢႆ။ ယဝ်ႉၵေႃႈ တေမီးၶဵဝ်ႈၶႃႈၼႃႇ ၶဵဝ်ႈၼၼ်ႉဝႃႈ ၶဵဝ်ႈၼၼ်ႉတေပဵၼ်သူပ်းၶုၼ်ၽီ ဢမ်ႇၼၼ်ႁွင်ႉဝႃႈၽယႃးမၢၼ်း ဢမ်ႇၼၼ်ႁွင်ႉဝႃႈၽီၵိလေႇသႃႇ ၼႂ်းၸႂ်ၵူၼ်းဝႃႈ။ ယဝ်ႉၵေႃႈ သၼ်လင်ၶူဝ် ဢၼ်ႁဝ်းၶၢမ်ႈပႆၵၼ်ၼၼ်ႉၼႃႇၶႃႈၼႃႇ မၼ်းတေမီးႁုၼ်ႇႁၢင်ႈ ပဵၼ်ၶုၼ် ပဵၼ်သၼ်လင်မၼ်းဝႆႉၶႃႈၼႃႇ ပဵၼ်မိုဝ်းၶုၼ်သၢင် ၽၢႆႇၼိုင်ႈ မီးယူႇပႅတ်ႇတူဝ် ပွင်းၵၼ်တင်းသဵင်ႈ မီးယူႇ 16 တူဝ်ၼႆၶႃႈၼႃႇ။ ၵိုင်ႇၵၢင်ၶူဝ် ပဵၼ်လွႆသဝ်မိူင်း လွႆသဝ်မိူင်း မွၵ်ႇမူဝ် ဢၼ်မီးဝႆႉယူႇၼၼ်ႉၶႃႈၼႃႇ မီးမွၵ်ႇမူဝ် ပိူၼ်ႈႁွင်ႉမွၵ်ႇမူဝ်တိပ်ႉ မီးယူႇမွၵ်ႇ တေမီးတီႈတၢင်းၶိုၼ်ႈၼႆၶႃႈၼေႃႈ။ ယဝ်ႉၵေႃႈ တၢင်းၶၢမ်ႈသိမ်ႇ တၢင်ႇဝႆႉၵၢၼ်ၽြႃး ဢရိယၸဝ်ႈသီႇတူၼ်ၼႆၶႃႈၼေႃႈ။ ပွင်ႇဝႃႈႁိုဝ်ၶႃႈၼႃႇ ပွင်ႇဝႃႈတၢင်းၶိုၼ်ႈသိမ်ႇ သိမ်ႇတၢင်းဝိႁၢၼ်ၼႆႉ ပဵၼ်ၽြႃးဢရိယၸဝ်ႈသီႇတူၼ်။ ယဝ်ႉၵေႃႈ သေႃးတႃႇပၼ်ႇ သၵိထႃႇၶႃႇမိ ဢၼႃႇၶႃႇမိ ဢရႁၼ်ႇတၸဝ်ႈ ၶူဝ်ၶိုၼ်ႈမီးယူႇ 13 သီႇ မီးယူႇသၢမ်ထၢၼ်ႈၼႆၶႃႈၼေႃႈ။ ယဝ်ႉၵေႃႈ ထၢၼ်ႈၼိုင်ႈ ပွင်ႇဝႃႈႁိုဝ် ဢၼိၸ်ႉၸင်ႇ၊ ထၢၼ်ႈသွင် တုၵ်ႉၶင်ႇ ဢၼတ်ႉတႃႇ၊ ၼမ်ႇပၢတ်ႈ 3 ၶႃႈ။ တၢင်းပႆၶိုၼ်ႈ မီးၼႃးလၢႆးသွင်ၶၢင်ႈဝႆႉ ဝႃႈၼင်ႇၼႆၶႃႈ။ ယူႇၸမ်ဝႆႉတီႈမိူင်းလၢဝ်း ယဝ်ႉၵေႃႈ မိူင်းတႃႈၶီႈလဵၵ်း ဢၼ်ၼႆႉပဵၼ်ပိုၼ်းဢိတ်းဢွၼ်ႇၼိုင်ႈၼႆၶႃႈၼေႃႈ။ ၵွပ်ႈသင်ၼႆ ႁဵတ်းပဵၼ်သီၶၢဝ် သီၶၢဝ်ၼႆႉ ပွင်ႇဝႃႈပဵၼ်ၽြႃးတြႃးမျၢတ်ႈ ဢၼ်ၸိုၼ်ႈဢၼ်သႂ် ယဝ်ႉၵေႃႈ မီးၶူဝ်ပႆၶိုၼ်ႈၵႂႃႇ မီးၼႃးလၢႆး မီးၶဵဝ်ႈ ၸိူဝ်းၼႆႉ သွၼ်ပဵၼ်လွင်ႈတြႃးတင်းသဵင်ႈ လိူဝ်သေမၼ်းၸဝ်ႈႁဵတ်းႁႂ်ႈၵူၼ်းၼႂ်းၵမ်ႇၽႃႇ လႆႈမႃးလႄႇ မႃးႁၼ် မႃးႁူႉ မႃးၸႅင်ႈ မႃးပွင်ႇ။ ဝၼ်းမိူဝ်ႈၼႆႉ ဢဝ်တၢင်းႁူႉ မႃးသူင်ႇပၼ်ပီႈၼွင်ႉၶဝ် ႁႂ်ႈလႆႈႁူႉထွမ်ႇႁၼ်ၸွမ်းဝႆႉသေၵမ်းတီႈၶႃႈ။ သင်ၽိတ်းထုၵ်ႇမႅၼ်ႈ တိူဝ်ႉၸႂ်ထုၵ်ႇၸႂ်ၼႆၵေႃႈ ယႃႇပေလိုမ်း သူင်ႇပၼ်ပီႈၼွင်ႉ ဢၼ်ပႆႇလႆႈမႃးႁၼ်သေတႃႉ ဢၼ်မႃးႁၼ်ယဝ်ႉၵေႃႈ ပႆႇႁူႉတီႈပွင်ႇၸႂ်။ ဝၼ်းမိူဝ်ႈၼႆႉ ႁဝ်းၶႃႈယွၼ်းဢဝ်ပိုၼ်းပွတ်းဢွၼ်ႇတွၼ်ႈၼိုင်ႈ ဢဝ်မႃးၶႆႈ တေႃႉတႆႈၶႆႈပၼ်ပီႈၼွင်ႉၶဝ်လႆႈႁူႉ ႁၼ်ထႅင်ႈ မိူဝ်းၼႃႈမႃး ပေႃးပႆႇမႃးႁၼ်ၼႆၵေႃႈ ပေႃးလႆႈၶဝ်ႈၵႂႃႇတီႈၵျွင်းႁဝ်း တေလႆႈႁူႉ တေလႆႈႁၼ်ဝႃႈ မၼ်းမီးသင်လၢႆလၢႆ ၼႂ်းၵျွင်းၼႆႉ ပွင်ႇဝႃႈႁိုဝ် ပဵၼ်တၢင်းႁၢင်ႈလီ ပဵၼ်ၼိပ်ႉပၢၼ်ႇၼိူဝ်လိၼ် ၼိပ်ႉပၢၼ်ႇၼႂ်းမိူင်းၵူၼ်း ဝႃႈၼင်ႇၼႆၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းယူႇလီ ႁွတ်ႈထိုင်ၼိပ်ႉပၢၼ်ႇ ႁွတ်ႈထိုင်တၢင်းပျေႃႇတၢင်းသိူဝ်း ႁဵတ်းသင်ၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ၵႃႉဢွင်ႇတၢင်းပႆတၢင်းၵႂႃႇၵေႃႈ ယႃႇႁႂ်ႈမီးတၢင်းယၢပ်ႇၽိုတ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင်သေၵမ်းတီႈၶႃႈ။